ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 28 ဝၼ်း၊ 1386 ဝၼ်း လိူၼ်သီႇလပ်း တမ်ႈတီႈၵျွင်းပႃႇသႃႇ တူင်ႇဝဵင်းတၢင်ႉယၢၼ်း မိူဝ်ႈၼႆႉၼႆႉ ဢဝ်သြႃႇၸဝ်ႈ ဢဝ်ၽြႃးတြႃးသင်ႇၶႃႇယတၼႃႇသၢမ်ၸဝ်ႈ ဢွၼ်ႁူဝ်ၼမ်းၼႃႈ ဢဝ်သြႃႇၸဝ်ႈၵေႃးရိယႃႇၽိပႃႇလ ႁူဝ်ပဝ်ႈသင်ႇၶတူင်ႇဝဵင်းတၢင်ႉယၢၼ်း ၵျွင်းၽြႃးလူင်တၢင်ႉယၢၼ်း ဢဝ်တၢင်ႇႁူဝ်ၼမ်းၼႃႈ ဢဝ်ၸဝ်ႈၶူးမိၼ်ႇတၵ ၵျွင်းလူင်မု ၸဝ်ႈၶူးပုင်ႇၺဝုၼ်ႇသ ၵျွင်းပႃႇသႃႇ ဢွၼ်ႁူဝ်ၼမ်းၼႃႈသေလႄႈ လွႆၵျွင်းႁိူင်း ၸဝ်ႈယုင်း လွႆၵျွင်းႁိူင်း ၼၢင်းႁၢၼ်ႇၼုဢဝ်ၶဝ် ႁူမ်ႈလူၺ်ႈ ဝၢၼ်ႈလူင်မု တင်းတူင်ႇဝဵင်းတၢင်ႉယၢၼ်း ပေႃႈၸၢင်းဢႃးသိင်း မႄႈၸၢင်းၼၢင်းယိင်းဢဝ်ၶဝ် တင်းႁေႃတင်းႁိူၼ်း ပၢင်လႅင်းသႂ်ၼမ်ႉၸၢင် မူႇၸုမ်းပႃႈမီးမိၼ်ဢဝ်ၶဝ် တင်းၸုမ်းလႃႈသဵဝ်ႈလႄႈ ၽူႈယႂ်ႇၵူၼ်းလူင် ၼႂ်းဢိူင်ႇၼႂ်းဝၢၼ်ႈ ႁူမ်ႈပႃးတင်းဝူတ်ႉတင်းသဵင်ႈ လႆႈပဵၼ်ငဝ်ႈၸဝ်ႈတႃႇၼ လူႇတၢၼ်း သိမ်ႇမႂ်ႇ လႄႈ ႁဵတ်းပဵၼ်ပွႆးသၢင်ႇလွင်း ပွႆးၶၢမ်ႇသၢင်ႇလွင်း 25 ပႃး ပွႆးၶၢမ်ႇၸၢင်ႉ ထပ်ႈၵၢမ်ႇယွမ်းမုၼ် ပွႆးယွင်ႈၵုင်ႇၸဝ်ႈၶူး ဝႃႇမိင်ႇတႃႇ လိင်ႇၵႃႇလႃႉႁဝ်း တီႈၵျွင်းပႃႇသႃႇ မိူဝ်ႈတၼ်းဝၼ်းလီ မီးမင်ႇၵလႃႇမိူဝ်ႈၼႆႉၼႆႉ ႁူမ်ၸူမ်းၸွမ်း သႃႇထုဢၼုမေႃးတၼႃႇၸွမ်း လူၺ်ႈၵုသူဝ်ႇဢၼ်လႆႈႁဵတ်းသၢင်ႈႁၢင်ႈပွင်မႃး ယွၼ်ႉပိူဝ်ႈဝႃႈ ပွႆးၶၢဝ်းလိူၼ်သီႇၼႆႉၼႆႉၵေႃႈ ၵႂႃႇတီႈလႂ်ၼႆႉၵေႃႈ ႁႂ်ႈပဵၼ်ပွႆးၶၢမ်ႇသၢင်ႇ ၵမ်ႈပႃႈၼမ် ပဵၼ်ပွႆးသၢင်ႇလွင်း တီႈၼႂ်းဝိမတိတီႇၵႃႇၼၼ်ႉၼႆႉၵေႃႈ သပ်းလႅင်းၼႄဝႆႉဝႃႈ တႃႇတေပဵၼ် ၽဝၸဝ်ႈသၢင်ႇမႃးၼၼ်ႉၼႆႉ မၼ်းၵေႃႈတေလႆႈမီးပၵ်းပိူင် ဢင်ႇၵႃႇလၵ်ႉၶၼႃႇမၼ်းယူႇသၢမ်ပိူင် ၵေႇသိသေႇတၼ ၵႃႇသႃႇယိသေႇတၼ သရၼတႃႇၼႃႇၼိ ပပ်ႉပစိၼႃႇမ ၼႆႉ တီႈၼႂ်းဝိမတိတီႇၵႃႇၼၼ်ႉ ပိုတ်ႇဝႆႉတီႈပွင်ႇမၼ်းၸိူင်ႉၼႆ။ တႃႇတေပဵၼ်ၸဝ်ႈသၢင်ႇၼၼ်ႉ မၢႆၼိုင်ႈၼႆႉ ၵေႇသယိသေႇတၼ မၢႆၼိုင်ႈၼႆႉၼႆႉ တေလႆႈထႃၶူၼ်ႁူဝ်ဢႃႉ။ မၢႆၼိုင်ႈၼႆႉ တေလႆႈႁဵတ်းသင်ၵေႃႈ လႆႈထႃၶူၼ်ႁူဝ်။ တႃႇတေပဵၼ်ၸဝ်ႈသၢင်ႇ တႃႇတေပဵၼ်ၽဝသင်ႇၶႃႇရႁၢၼ်းၼၼ်ႉၼႆႉ မၢႆထိုင် ၵေႇသယိသေႇတၼၼႆႉ မၢႆၼိုင်ႈၼႆႉ တေလႆႈထႃႁူဝ်ဢႃႉ ၼေႃႈ ထႃႁူဝ် ထႃၼူတ်ႇ ထႃမွႆႈ တူၼ်ႈမွႆႈၵၢင်း ၸိူဝ်းၼႆႉ ပႃးမူတ်းဢႃႉ။ ၵူၺ်းၵႃႈ ဢၼ်ထႃၶူၼ်တႃၼႆႉတႄႉၵေႃႈ ၼၼ်ႉၼႆႉ ဢမ်ႇဝႃႈပႃး။ ၵူၺ်းမိူၼ်ၸဝ်ႈမိူင်းထႆးတႄႉၵေႃႈ ၶဝ်သမ်ႉထႃပႃးၶူၼ်တႃၶဝ် ၼေႃႈ။ ၸဝ်ႈသိၼ်ထမ်းဝုၼ်းၸုမ်ႉၶဝ်ၸိူဝ်းၼႆႉ ပေႃးထိုင်ဝၼ်းလိူၼ်မူၼ်းမႃး ပေႃးၶဝ်ထႃၶူၼ်ႁူဝ်ၼႆႉ ၶဝ်ၸဝ်ႈထႃပႃးၶူၼ်တႃၶဝ်။ ၵွပ်ႈၼႆ ပေႃးႁဝ်းတူၺ်းၼႃႈတႃၶဝ်ၸဝ်ႈ ပေႃးတိုၵ်ႉထႃႁူဝ်မႂ်ႇၼႆႉ မၼ်းပဵၼ်ႁိုဝ်ဝႆႉၼႆ ႁဝ်းလၢမ်းယၢပ်ႇဝႆႉ။ မၼ်းမိူၼ်ၸိူင်ႉ ၵူၼ်းႁဝ်းမၼ်းထႃပႅတ်ႈၶူၼ်တႃၼၼ်ႉၼႃႇ ၼေႃႈ။ မိူၼ်ၸိူင်ႉမႄႈဢွၵ်ႇၶဝ် မၢင်ၸိူဝ်း မႄးယွမ်ႉၶူၼ်တႃ မၢင်ၸိူဝ်းႁႂ်ႈထူၺ်ႈပႅတ်ႈမူတ်းၼႆ မႄးသပ်းဢဝ်ၼၼ်ႉၼႃႇ။ ပေႃးတူၺ်းၼႆတႄႉ ၵျႃႉပဵၼ်မဵဝ်း ပေႃးယူႇၵႆတူၺ်းတႄႉၵေႃႈ မၼ်းလမ်ၼႆၵေႃႈ လီတူၺ်း၊ ပေႃးယူႇၸမ်တူၺ်း သမ်ႉပဵၼ်ႁိုဝ် သမ်ႉပဵၼ်လီတူၺ်းၼႆၵေႃႈ လူဝ်ႇလူဝ်ႇ မိူၼ်ၸိူင်ႉၼၼ်ၼႃႇ။ သင်ႇၶႃႇမိူင်းမၢၼ်ႈတႄႉၵေႃႈ ထႃၶူၼ်တႃ၊ မိူင်းထႆးတႄႉ ၶဝ်ၵေႃႈ ၵွပ်ႈၵၢၼ်ပၢႆးမိူင်းၶဝ်ၵူႈပွၵ်ႈ မၼ်းပဵၼ်ပၢင်တိုၵ်းပၢင်သိုၵ်းလႄႈ ၼင်ႇႁိုဝ်တေၸႅၵ်ႇလႆႈ မုၼ်ၸဝ်ႈတု မုၼ်ၸဝ်ႈပွမ်ၼႆ ထႆးၶဝ်ၸႂ်ႉထႃၶူၼ်တႃလႄႈ လႆႈပဵၼ်မႃး တေႃႇထိုင်ဝၼ်းမိူဝ်ႈၼႆႉ လႆႈႁႂ်ႈငိၼ်းၶၢဝ်ႇမၼ်းပွင်ႇၸိူင်ႉၼႆ။ မၢႆၼိုင်ႈၼႆႉ ထႃၶူၼ်ႁူဝ်၊ မၢႆသွင် ၵႃႇသႃႇယိသၼ မႃးၼၼ်ႉ တေလႆႈၽႃႈပႅတ်ႈသိူဝ်ႈၶူဝ်းၵူၼ်းႁိူၼ်းၼႆႉ တေလႆႈၼုင်ႈၽႃႈလိူင်သၢင်ႇၵၢၼ်း ႁွင်ႉဝႃႈ ၽႃႈယွမ်းၼမ်ႉၽၢတ်ႇၼႆႉ ၼေႃႈ။ မိူဝ်ႈၵူႈပွၵ်ႈလႆႈ လႆႈဢဝ်ၵႅၼ်လၢင်း ၼေႃႈ။ သၢင်ႇၵၢၼ်းၼႆႉၼႆႉ ၵႂၢမ်းတႆးႁဝ်းၵေႃႈဝႃႈ ၽႃႈယွမ်းၵႅၼ်လၢင်းၼႆႉ ဢဝ်ၵႅၼ်လၢင်းၼႆႉ မႃးၶိုၼ်ႈၵေႃႈ ဢဝ်ယွမ်းသႂ်ႇတီႈၽႃႈၵေႃႈ ၼၼ်ႉပဵၼ်သီၽႃႈသၢင်ႇၵၢၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈလႆႈဝႃႈၸိူင်ႉၼႆဢေႃႈ ၼေႃႈ။ ၽႃႈယွမ်းၼမ်ႉၽၢတ်ႇၵႅၼ်လၢင်း ဝႃႈၸိူင်ႉၼႆ။ လႆႈၼုင်ႈဢၼ်ၼႆႉ ႁဵတ်းသင်သမ်ႉလႆႈၼုင်ႈၸိူင်ႉၼႆၼႆႉ ၼႆႉမၼ်းပဵၼ်သီဢၼ်ၼိုင်ႈၵူၺ်း။ တေဢဝ်သီဢၼ်လိူင်ၶိုၼ်ႈမႃး တေပဵၼ်လိူင်ၶႅမ်ႉလိူင်ၵမ်ႇ တေႃႇထိုင် ၶမ်ႈပေႃးၶႂ်ႈလႅင် လႅင်ၵေႃႈ သမ်ႉပေႃးၶႂ်ႈၵမ်ႇၵႂႃႇၼၼ်ႉၼႆႉ ၼႂ်းဝူင်ႈၵၢင်ၼႆႉ သီၸိူဝ်းၼႆႉၼႆႉ ဢဝ်ႁဵတ်းပဵၼ်သီသၢင်ႇၵၢၼ်း။ ၵွပ်ႈၼႆလႄႈ သီသၢင်ႇၵၢၼ်း ၸဝ်ႈရႁၢၼ်းၶဝ်ၼုင်ႈမႃး မၼ်းၸိုဝ်ႈသီလဵဝ်ၵၼ်မူတ်း။ မၢင်ၸိူဝ်းၵေႃႈလိူင် မၢင်ၸိူဝ်းၵေႃႈၵမ်ႇ မၢင်ၸိူဝ်းၵေႃႈလႅင်ၶွင်ႇ မၼ်းၵေႃႈပဵၼ်လၢႆသီလၢႆသီဝႆႉ။ ပိူင်လူင်မၼ်းတႄႉ ငဝ်ႈမၼ်းတႄႉ မၼ်းပဵၼ်သီယွမ်းၼမ်ႉၽၢတ်ႇ ႁဝ်းဝႃႈၸိူင်ႉၼႆၼေႃႈ။ ဢၼ်ၼႆႉတေလႆႈၼုင်ႈမႆၽႃႈလိူင်သၢင်ႇၵၢၼ်း ပူတ်းပႅတ်ႈလူတ်ႉပႅတ်ႈၶူဝ်းၵူၼ်းႁိူၼ်း။ မၢႆသၢမ် သရၼတႃႇၼႃႇၼိၼႆႉ ဢၼ်တႃႇတေၶၢမ်ႇပဵၼ်ၸဝ်ႈသၢင်ႇၼႆႉၼႆႉ တေလႆႈႁပ်ႉသရၼၵုင်ႇသၢမ်ပႃး။ သရၼၵုင်ႇလၢႆပႃး။ သရၼၵုင်ႇသၢမ်ပႃးၼႃႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ ဢၼ်ၸဝ်ႈသၢင်ႇၶဝ်ႁပ်ႉ သရၼၵုင်ႇသၢမ်ပႃးၼႆႉၼႆ ပေႃးဝႃႈၶဝ်ၸဝ်ႈႁပ်ႉဢဝ် သရၼၵုင်ႇသၢမ်ပႃးယဝ်ႉၼႆၵေႃႈ ၶဝ်ပဵၼ်ၸဝ်ႈသၢင်ႇႁေ သိၼ်ၸဝ်ႈသၢင်ႇၼၼ်ႉၼႆ မၼ်ႈၵိုမ်းတီႈတူဝ်ၸဝ်ႈသၢင်ႇမူတ်းဢႃႈ ၼေႃႈ။ ပေႃးၶဝ်ဝႃႈ သင်ႇၶံ သရၼင်ႇ ၵၸ်ႉသႃႇမိ တတိယမ်ပိ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ ပေႃးၶဝ်ႁပ်ႉဢၼ်ၼၼ်ႉယဝ်ႉၼႆၵေႃႈ ပဵၼ်ၸဝ်ႈသၢင်ႇၵႂႃႇယဝ်ႉ။ ၶူၼ်ႁူဝ်ၵေႃႈထႃယဝ်ႉ ၶူဝ်းႁိူၼ်းၵေႃႈဢမ်ႇၼုင်ႈဢေႇၼုင်ႈသၢင်ႇၵၢၼ်းယဝ်ႉ သမ်ႉႁပ်ႉသရၼၵုင်ႇသၢမ်ပႃးယဝ်ႉၼႆၵေႃႈ ၸဝ်ႈသၢင်ႇၶဝ်ၼႆႉ ၶဝ်ပဵၼ်ၸဝ်ႈသိၼ်ၸဝ်ႈထမ်းၵႂႃႇ ၼေႃႈ။ ဢၼ်တၵႃႇႁဝ်းၶဝ် ႁပ်ႉၶၢမ်ႇသိၼ်ၼႆႉ ပဵၼ်သိၼ်ႁႃႈသဵၼ်ႈၵူၺ်း မိူဝ်ႈၵႆႈၼၼ်ႉ သိၼ်လၢႆသဵၼ်ႈ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ မၼ်းယဝ်ႉတီႈမိၼၼ်ႉၼႆ လႆႈၼိုင်ႈမိၼႆ လႆႈၼိုင်ႈသဵၼ်ႈၵူၺ်း လႆႈလၢႆသဵၼ်ႈ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ သွင်မိၵေႃႈ လႆႈလၢႆသဵၼ်ႈ သွင်သဵၼ်ႈ။ ၵႃႇမေႇသု မိတ်ႉသႃႇၸႃႇရႃႇ သုရႃႇမေႇရယ မုသႃႇဝႃႇတႃႇ ၵမ်းလိုၼ်း မၢႆၵမ်းႁႃႈၼႆႉ သုရႃႇမေႇရယ မတ်ႉသပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ ပွၵ်ႈၵမ်းႁႃႈၼႆႉ မိၵမ်းႁႃႈၼႆႉၵေႃႈ လႆႈႁႃႈသဵၼ်ႈၵူၺ်း လႆႈလၢႆသဵၼ်ႈ။ ဢၼ်ၸဝ်ႈသၢင်ႇၶဝ်ၼႆႉ ဢမ်ႇၸႂ်ႈ ဢၼ်ဝႃႈ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ ပေႃးၶဝ်ႁပ်ႉဢၼ်ၼႆႉယဝ်ႉၼႆၵေႃႈ ၶဝ်ၼႆႉမၼ်း သိၼ် 10 ၼႆႉ လႆႈၵႂႃႇၵမ်းလဵဝ်။ သိၼ် 10 ၵေႃႈ ပႃးၵႂႃႇ လိင်ႇ 10 ပိူင် တၢမ်ႇ 10 ပိူင် သေႇၶိယ 75 ၶုတ်ႉၵဝုတ်ႈ ၼေႃႈ 14 ၸိူဝ်းၼႆႉ သိၵ်ႉၶႃႇ သင်ႇၶႃႇ ၸဝ်ႈသၢင်ႇၶဝ်ၼႆႉ 110 ၼႆႉ မၼ်းႁပ်ႉၵႂႃႇၵမ်းလဵဝ် ယဝ်ႉတီႈမိၼႆႉ ၶေႃႈလဵဝ်ၵူၺ်းၼႆႉ သိၼ်ၶဝ်ၸဝ်ႈၼႆႉ 100 ၼႆႉ ႁပ်ႉၵႂႃႇၵမ်းလဵဝ်လႄႈ ၵွပ်ႈၼႆလႄႈ ၸဝ်ႈသၢင်ႇၶဝ်ၼႆႉ လႆႈဝႃႈ သိၼ်ၶဝ်ၼႆႉ ယႂ်ႇၼမ် ၵုင်ႇၵုၼ်းမုၼ်ငဝ်းၶဝ် ယႂ်ႇၼမ်လိူဝ်သေ ၵူၼ်းႁိူၼ်းလႄႈ ပိၵ်ႉသမ်ႉဝႃႈ ဢႃႇယုလဵၵ်ႉၼွႆႉ ပဵၼ်လုၵ်ႈႁဝ်းလၢၼ်ႁဝ်းသေတႃႉ မၢႆၼိုင်ႈ ၶဝ်ထႃႁူဝ်ပႅတ်ႈ၊ မၢႆသွင် ၶဝ်ၸဝ်ႈ ၼုင်ႈမႆၽႃႈလိူင်သၢင်ႇၵၢၼ်း၊ မၢႆသၢမ် ၶဝ်ႁပ်ႉသရၼၵုင်ႇလႄႈ ၶဝ်ၸဝ်ႈၼႆႉ ပဵၼ်ၸဝ်ႈသိၼ်ၸဝ်ႈထမ်းႁေ ၵေႃႈထုၵ်ႇယူႇၽၢႆႇၼိူဝ်ႁဝ်း၊ ႁဝ်းပဵၼ်ပေႃႈမႄႈၶဝ်ယဝ်ႉ ၼႃႉလုင်းဢဝ်ပႃႈပူႇၶဝ်ၶဝ်ယဝ်ႉ။ ႁဝ်းၼႆႉမီးသိၼ်ႁႃႈဝႆႉ ၶဝ်ၼႆႉမီးသိၼ်တင်းၼမ်ၼႆလႄႈ ၸင်ႇဝႃႈႁဝ်းၵိုင်ႇထုၵ်ႇဝႆႈၸဝ်ႈသၢင်ႇဢွၼ်ႇၼႆ မၼ်းမီးတီႈပွင်ႇၸိူင်ႉၼႆ။ ၵွပ်ႈပိူဝ်ႈၶဝ်ၸဝ်ႈၼႆႉ သိၼ်ၶဝ်မီးၼမ် မၼ်ႈၵိုမ်းသေႁဝ်းၼႆ ဝႃႈသိၼ်ၸဝ်ႈသၢင်ႇၶဝ်ၼႆႉ မၼ်းၼမ်သေႁဝ်း ၼႆ ႁဝ်းထုၵ်ႇလႆႈဝႆႈၸဝ်ႈသၢင်ႇၼႆႉ မၼ်းမီးတီႈပွင်ႇမၼ်းၸိူင်ႉၼႆၼႆၼေႃႈ။ တႄႇဝႃႈ တႃႇတေလႆႈပဵၼ် ပေႃးဝႃႈ ၸဝ်ႈသၢင်ႇဢၼ်ဝႃႈၼၼ်ႉၼႆၵေႃႈ ပပ်ႉပစိတပႃႇဝေႃး တုင်ႇလပေႃး မၼ်းၵေႃႈဢမ်ႇငၢႆႈၵေႃႈ ဢၼ်တေပဵၼ်မႃး ပေႃးဝႃႈၸဝ်ႈသၢင်ႇပၢၼ်ၽြႃးပဵၼ်ၸဝ်ႈၼႆတႄႉၵေႃႈ မိူဝ်ႈၸဝ်ႉၸဝ်ႉၼၼ်ႉတႄႉၵေႃႈ ၸဝ်ႈသၢင်ႇဢွၼ်ႇၸိူဝ်းၼႆႉၼႆၵေႃႈ မၼ်းပႆႇမၵ်းၶၢၼ်းဝႆႉဝႃႈ တေပဵၼ်ၸဝ်ႈသၢင်ႇ မီးရႁၢၼ်းဢၼ်လဵဝ်ၵူၺ်း။ တေႃႇထိုင်ၽြႃးပဵၼ်ၸဝ်ႈ ပူၵ်းၽႅဝ်မိူဝ်းတီႈမိူင်းၵပိလဝတ်ႉၼႆ သင်ႇၶႃႇရႁၢၼ်း ၼေႃႈ ဢၼ်လုၵ်ႉတီႈမိူင်းၵပိလဝတ်ႉမႃးၼုင်ႈရႁၢၼ်း ပဵၼ်ရႁၢၼ်းတႃႇၵႂႃႇ မီး 10000 ပႃး မီးလၢႆပႃး။ ၸဝ်ႈၶမ်းလူင်သုတ်ႉထေႃးတၼ ပွႆႇႁႂ်ႈ ၶုၼ်မၢတ်ႈၽွင်းမိူင်းမၼ်းၼႆႉ တင်းၵူၼ်းသိုၵ်းမၼ်း ၼိုင်ႈၵမ်း 1000 1000 ၼႆႉ ပွႆႇႁႂ်ႈမိူဝ်းပၢင်းၽြႃးပဵၼ်ၸဝ်ႈၼႆႉ ၶဝ်ၸဝ်ႈၽႅဝ်မိူဝ်းပၢင်း တီႈမိူင်းရႃႇၸၵျူဝ်ႇ မိူဝ်းၵမ်းလႂ်ၵေႃႈ မိူဝ်းၽႅဝ်တၢမ်းၶမ်ႈႁေလႄႈ မိူဝ်းၼင်ႈထွမ်ႇတြႃး ပဵၼ်ရႁၢၼ်းတႃႇပႅတ်ႈ ၼိုင်ႈၵမ်း 1000 1000 ၼႆႉ ပဵၼ်ဢႃႇ ၵဝ်ႈၵမ်း။ ထိုင်တီႈၵမ်းလိုၼ်းသုတ်း ၵႃႇလုတႃႇယီႇၵေႃႈ ႁပ်ႉဢဝ်ပုၼ်ႈၽွၼ်းမႃး။ ၵႃႇလုတႃႇယီႇၵေႃႈ ယွၼ်းဝႃႈ ပေႃးၸဝ်ႈႁဝ်းၶမ်းႁဝ်း ပၼ်ၶႃႈႁဵတ်းရႁၢၼ်းၼႆတႄႉၵေႃႈ ၶႃႈၵေႃႈတေပၢင်းမႃးႁႂ်ႈမၼ်းလႆႈ။ မိူဝ်ႈပၢင်းမႃးႁႂ်ႈမၼ်းလႆႈလႄႈ ၵဝ်ပၼ်မႃးႁဵတ်းရႁၢၼ်း။ ၸဝ်ႈၵႃႇလုတႃႇယီႇၵေႃႈ မႃးၽႅဝ်တီႈၽြႃးပဵၼ်ၸဝ်ႈ မႃးထွမ်ႇတြႃး လႆႈပဵၼ်ရႁၢၼ်း ရႁၢၼ်းတႃႇၵႂႃႇၵေႃႈ မၼ်းၸဝ်ႈၸင်ႇပၢင်း ဢဝ်ၸဝ်ႈမိူဝ်းၼႆၸႃႉ ရႁၢၼ်းမိူင်းၵပိလဝတ်ႉၼႆႉ မႃးမီးဝႆႉ 10000 ပႃး မီးလၢႆပႃး။ ၽြႃးပဵၼ်ၸဝ်ႈသမ်ႉမႃး ယူႇတီႈမိူင်း မႃးၶျွတ်ႈဢဝ်ဝေႇၼေယသတ်ႉတဝႃႇ ၼေႃႈ တေဢဝ်မၼ်းၸဝ်ႈပဵၼ်ၽြႃးယဝ်ႉၼႃႇ မိူဝ်းတီႈမိူင်းပႃႇရႃႇၼသီႇ ၽႅဝ်မႃးတီႈမိူင်းရႃႇၸၵျူဝ်ႇဢေႃႈ ၼေႃႈ ၵႅၼ်ႇၸဝ်ႈမႃးႁေႃးတြႃး ၼႂ်းတိူင်းမၵ်ႉၵထႁဝ်းၼႆႉလႄႈ ၼႃႇ ဝႃႈမၼ်းႁေႃးၼႂ်းတိူင်းမၵ်ႉၵထ ပီပီပၢႆၼႆႉၼႆၵေႃႈ ရႁၢၼ်းတိူင်းမၵ်ႉၵထၵေႃႈ မီး 10000 ပႃး မီးလၢႆပႃး မီး 10000 ပႃး။ ၸဝ်ႈၵႃႇလုတႃႇယီႇ ပၢင်းဢဝ်ၽြႃးပဵၼ်ၸဝ်ႈမိူဝ်းၶိုၼ်းဢႃႈ ၽွင်းလိူၼ်သီႇၼႆႉ လိူၼ်သီႇမူၼ်းၼႆႉ ၽြႃးပဵၼ်ၸဝ်ႈၶဝ်ႈမိူဝ်းၼႂ်းမိူင်းဢႃႈ ၽႅဝ်မိူဝ်းၼႂ်းမိူင်းၵပိလဝတ်ႉ ပႆလူင်းမိူဝ်းၼႆႉ ရႁၢၼ်းတင်းသဵင်ႈၼႆႉ 20000 ဝႃႈ တၵႃႇႁဝ်းၶဝ် လၢႆမိုၼ်ႇ ပႆလတ်းထိူၼ်ႇလတ်းၶိူဝ်းမိူဝ်းၼႆႉ ၽႅဝ်တီႈမိူင်းၵပိလဝတ်ႉၼႆႉၵေႃႈ မိူဝ်းၽူတ်ႇဢဝ်ၶျွတ်ႈဢဝ်ၶိူဝ်းသႃႇၵီႇမၼ်းၸဝ်ႈ ဢၼ်ၼုင်ႈပၼ်ၸဝ်ႈသၢင်ႇၼႆႉၵေႃႈ မႃးတႄႇတီႈမိူင်းၵပိလဝတ်ႉၼႆႉဢႃႈ။ ၽွင်းမိူဝ်ႈၸဝ်ႈလုၵ်ႈၸၢႆး ၸဝ်ႈသိတ်ႉထၢတ်ႈ ဢၼ်ပဵၼ်ယႃႇႁုလႃႇၼၼ်ႉ မႄႈယင်းၸႂ်ႉမႃးယွၼ်းၶူဝ်းမွၼ်ႇဢမူၺ်ႇ။ ပေႃႈဢိူၺ်း ပၼ်ၶူဝ်းမွၼ်ႇဢမူၺ်ႇ ပေႃႈႁဝ်းလႄႈ ပေႃႈႁဝ်းဝႆႉၵႃႈလႂ် ပၼ်လုၵ်ႈၸၢႆးၶႃႈလႄႈ ၼႆ။ ၵႂႃႇယွၼ်းၼႆၵေႃႈ ၽြႃးပဵၼ်ၸဝ်ႈ ဢူဝ်း ပေႃးတေပၼ်ဢမူၺ်ႇၶူဝ်းၶွင်လေႃးၵီႇၼႆ လုၵ်ႈၸၢႆးၵေႃႈၼႆႉ တေလႆႈထူပ်းတုၵ်ႉၶ ၼႂ်းသမ်ႇသရႃႇတုၵ်ႉၶလူင်ၼႆႉယဝ်ႉ။ ဢၼ်လီသေပိူၼ်ႈတႄႉၵေႃႈ မီးယတၼႃႇၶႅမ်ႉလႅပ်ႈၼႆႉ မၼ်းပဵၼ်ၶူဝ်းမွၼ်ႇဢမူၺ်ႇသႃႇသၼႃႇယဝ်ႉ ၼႆၵေႃႈ ၽြႃးပဵၼ်ၸဝ်ႈႁွင်ႉဢဝ်ၸဝ်ႈယႃႇႁုလႃႇ 7 ၶူပ်ႇ ၼေႃႈ ၽႅဝ်မိူဝ်းတီႈၵျွင်းႁေၵေႃႈ မိူဝ်းၸႂ်ႉႁႂ်ႈၸဝ်ႈသႃႇရိပုတ်ႉတရႃႇ ၶၢမ်ႇသၢင်ႇပၼ်ၼေႃႈ။ ၸဝ်ႈသႃႇရိပုတ်ႉတရႃႇ ထၢမ် တေလႆႈႁိုဝ်ၶၢမ်ႇပၼ်ၶႃႈ။ ႁႂ်ႈႁပ်ႉဢဝ်သရၼၵုင်ႇသၢမ်ပႃး ၼႆၵေႃႈ ၶၢမ်ႇပၼ်သၢင်ႇၼႃႇ။ ပေႃးဝႃႈႁပ်ႉဢဝ်သရၼၵုင်ႇသၢမ်ပႃးၵေႃႈ ထႃႁူဝ် လၢႆႈပႅတ်ႈၶူဝ်းၵူၼ်းႁိူၼ်း ၼုင်ႈပၼ်ၽႃႈလိူင်သင်ႇၵၢၼ်းၼႆ ၶၢမ်ႇဢဝ်သရၼၵုင်ႇသၢမ်ပႃး ၼႆၵေႃႈ ပေႃးၼႆၵေႃႈ ပဵၼ်ၸဝ်ႈသၢင်ႇၵႂႃႇယဝ်ႉ။ ဢၼ်ၼႆႉပဵၼ်ပိုၼ်းၸဝ်ႈသၢင်ႇ။ ၸဝ်ႈသၢင်ႇၼႆႉ တႄႇမႃးၵႃႈလႂ်ၼႆ တႄႇမႃးတီႈၸဝ်ႈယႃႇႁုလႃႇ။ တႄႇမႃးတီႈလႂ်။ ပေႃးပဵၼ်ၸဝ်ႈသၢင်ႇဢွၼ်ႇၼႆတႄႉၵေႃႈ ႁဝ်းယႃႇပေထၢင်ႇလဵၵ်ႉၼႆ ၶႂ်ႈပၼ်သတိ ဢၼ်ၼႆႉဢၼ်ၼိုင်ႈ။ ပဵၼ်လုၵ်ႈႁဝ်းသေတႃႉၵေႃႈ ၶဝ်ပဵၼ်ၸဝ်ႈသၢင်ႇယဝ်ႉ။ ၸိူဝ်းပဵၼ်ပီႈဢၢႆႈပီႈၼၢင်း ပႃႈပူႇလုင်းဢဝ် ၸိူဝ်းၼႆႉ ယႃႇပေထၢင်ႇလဵၵ်ႉၸဝ်ႈသၢင်ႇဢွၼ်ႇ။ ႁဵတ်းသင်ၼႆ ၵူၼ်းႁဝ်းၼႆႉ ဝႃႈပဵၼ်ၸဝ်ႈသၢင်ႇဝႃႈ ပဵၼ်လုၵ်ႈႁဝ်းလၢၼ်ႁဝ်းလူင်ၼႆ တိုၵ်ႉၶႂ်ႈဝႆႉၸႂ်ၸိူင်ႉၼၼ် မၼ်းဢမ်ႇၸႂ်ႈဢႃႈ။ ၶဝ်ၼႆႉပဵၼ်လုၵ်ႈၽြႃးၵႂႃႇယဝ်ႉ။ ပဵၼ်လုၵ်ႈၽြႃးဢႃႈ။ ဢၼ်ထၢင်ႇလဵၵ်ႉၸဝ်ႈသၢင်ႇၼႆႉ မၼ်းဢမ်ႇၸႂ်ႈပၢၼ်ႁဝ်းၼႆႉ ပၢၼ်ၽြႃးပဵၼ်ၸဝ်ႈၵေႃႈမီးဢႃႈ။ ပုင်ႇၼႃးထဝ်ႈပႃးၼိုင်ႈၼႆႉ ပၢင်းသင်ႇၶႃႇရႁၢၼ်း မိူဝ်းၵၢပ်ႈသွမ်းမၼ်းၵႃႈႁိူၼ်း ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈ ပၢင်းၵၢပ်ႈသွမ်း ထိုင်ၼင်ႇပွၵ်ႈမႃး မၼ်းပၢင်းသင်ႇၶႃႇသီႇပႃးၼႆၶႃႈဝႃႈ။ လၢႆပႃး။ သင်ႇၶႃႇရႁၢၼ်းၶဝ်ၼႆႉ ပိူၼ်ႈမီးတူၵ်းလႄႈၵၼ်ၼၼ်ႉၼႃႇ။ ပတ်းၼႆႉ ပေႃးဝၼ်းၼႆႉ ၸဝ်ႈၼႆႉၵႂႃႇ ထႅင်ႈဝၼ်းမႃး ၸဝ်ႈၼႆႉၵႂႃႇ ပိူၼ်ႈၶပ်းတၢမ်းၵၼ်ဝႆႉ သီႇပႃး ႁႃႈပႃး ႁႃႈပႅတ်ႇပႃး ၸဝ်ႈၼၼ်ႉတႃႇၶဝ် ပိူၼ်ႈၶပ်းၶိုင်ဝႆႉ။ သင်ႇၶႃႇရႁၢၼ်းၶဝ် ပိူၼ်ႈဢမ်ႇၸႂ်ႈဝႃႈ ၵဝ်တီႈၵူၺ်းတေလႆႈၵႂႃႇ ပိူၼ်ႈဝႆႉၸႂ်ၸိူင်ႉၼၼ်ၼေႃႈ။ ပၼ်ပုတ်ႈၵႃးၵၼ်ၼႆၵႂႃႇႁႂ်ႈၼၼ်ႉ ဝႃႈႁႂ်ႈၼၼ်ႉၵေႃႈ တီႈႁိူၼ်းပုင်ႇၼႃးထဝ်ႈၼၼ်ႉ သမ်ႉတူၵ်းဢလႄႈ ၸဝ်ႈသၢင်ႇဢွၼ်ႇသီႇပႃးၵႂႃႇဝႃႈႁေ သြႃႇတေႃႇလူင်ႁႃႉ သၢင်ႇဢွၼ်ႇသီႇပႃး သၢင်ႇဢွၼ်ႇသီႇပႃး ဢႃႇယု 7 ၶူပ်ႇမိူၼ်ၵၼ်မူတ်း လၢႆၶူပ်ႇ။ ၸဝ်ႈသၢင်ႇရေႇဝတၶဝ် သၢင်ႇပၼ်ႇတိတၶဝ် ၸဝ်ႈသၢင်ႇသုမၼၶဝ် ၸဝ်ႈသၢင်ႇတိသၶဝ် သီႇၸဝ်ႈၼႆႉၼႆႉ မိူဝ်းၵႂႃႇၽႅဝ်တီႈႁိူၼ်းပုင်ႇၼႃးထဝ်ႈ ပုင်ႇၼႃးၵေႃႈႁၼ် ထၢင်ႇဝႃႈပဵၼ်ၸဝ်ႈသြႃႇလူင်ၶဝ်တေမႃး တၵႃႇၶဝ်ၼႆႉၼႆႉ ပေႃးပၢင်းၼႆႉ သမ်ႉၶႂ်ႈလိူၵ်ႈပၢင်း သြႃႇတေႃႇလူင် သြႃႇတေႃႇလၢင် ၼွၼ်းၼွၼ်း ၸိူင်ႉႁိုဝ်လႃႇ။ ပေႃးၸဝ်ႈသၢင်ႇဢွၼ်ႇမႃးၼႆႉ ပုင်ႇၼႃးဢမ်ႇၸူမ်းႁဵတ်းဝႃႈ ၼႂ်းၸႂ်ၼၼ်ႉ ဢမ်ႇၸူမ်းမႃးႁဵတ်းသင် ၵဝ်ပၢင်းၸဝ်ႈသြႃႇလူင်ၶဝ်ၼႆႉ ႁဵတ်းသင်ၸဝ်ႈသြႃႇလူင်ၶဝ်ပႆႇမႃးၼႆၼႆႉ ပႂ်ႉၵမ်းလႂ်ၵေႃႈ သမ်ႉတီႈယူႇတီႈၼင်ႈၵေႃႈ ဢမ်ႇသိုဝ်ႈပၼ်ဝႃႈ တေႃႈလူး ၸဝ်ႈသၢင်ႇဢွၼ်ႇမိူဝ်းၽႅဝ်ၵႃႈႁိူၼ်းၼႆႉၼႃႇ ဝႆႉသိုဝ်ႈဝႆႉပၼ်ၼိူဝ်ႁိူၼ်း ဢမ်ႇသိုဝ်ႈပၼ်ၶႅမ်ႉ မၼ်းပႂ်ႉသိုဝ်ႈ ၽႃႈတၢၼ်းၽႃႈသိုဝ်ႈၼႆႉ ပႂ်ႉဢဝ်သိုဝ်ႈပၼ်သြႃႇၸဝ်ႈလူင်ၶဝ် တႄႉဝႃႈတေပဵၼ် ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈမႁႃႇၵတ်ႉသပၶဝ် တေမႃးၼႆ မၼ်းမွင်းဢၼ်ၼၼ်ႉ ဢမ်ႇမႃး။ ဢၼ်မႃးၽႅဝ်ၼႆႉ သမ်ႉပဵၼ်ၸဝ်ႈသၢင်ႇဢွၼ်ႇလၢႆပႃး သီႇပႃး။ ၶဝ်ၸဝ်ႈၵေႃႈ ၶဝ်ႈမိူဝ်းၼင်ႈၼႂ်းႁိူၼ်းဝႆႉ ၼမ်ႉၵေႃႈဢမ်ႇတမ်းၵိၼ် ဢမ်ႇပၼ်ဝႆႉ။ ၸဝ်ႈသၢင်ႇဢွၼ်ႇသီႇပႃးၼႆႉ ၼင်ႈပႂ်ႉၸဵမ်မိူဝ်ႈၵၢင်ၼႂ် ၼင်ႈ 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 တေႃႇၵၢင်ဝၼ်း ပေႃးၶႂ်ႈၸမ်တဵင်ႈဢေႃႈ ဢမ်ႇၵၢပ်ႈသွမ်းဝႃႈၼႆ။ ၸဝ်ႈသၢင်ႇသီႇပႃးၵေႃႈ ၶၼ်ထီႇႁေ ပႂ်ႉဝႆႉ ပႂ်ႉဝႆႉၵေႃႈမႄႈ မၼ်းၵေႃႈဝႃႈ ဢႃႈ ၽႂ်ၵေႃႈဢမ်ႇမႃးယူႇၼႆၵေႃႈ မီးသင်ၵေႃႈ ဢမ်ႇဢဝ်ၶဝ်ႈလီၽၵ်းဝၢၼ်ၵၢပ်ႈၼေႃႈ ဢၼ်မၼ်းၵိၼ်ၼႆႉ ဢီႈဢွတ်းဢွတ်းၼႆၸိုင်ၵေႃႈ ႁဵတ်းၼၼ် လူႇတၢၼ်းပၼ်ၸဝ်ႈၶဝ်သီႇပႃး ၶဝ်ၸဝ်ႈၵေႃႈဢမ်ႇဝႃႈသင် သုင်ယဝ်ႉလီငၢမ်း မၼ်းႁေႃးပၼ်သပ်ႉပီႇတိဢေႃႈ ၼႆၵေႃႈ ၸဝ်ႈသၢင်ႇၶဝ်ထိုင်ၶၢဝ်းလူဝ်ႇမိူဝ်း ၵၢင်ဝၼ်းၵေႃႈတဵင်ႈဢေႃႈ ၶဝ်ၵေႃႈသုင်ယဝ်ႉဢႃႈ ၵၢင်ဝၼ်းၵေႃႈတဵင်ႈဢေႃႈ ၼႆ ၸဝ်ႈသၢင်ႇဢွၼ်ႇသီႇပႃးၼၼ်ႉ ပဵၼ်ရႁၼ်းတႃႇတင်းသီႇပႃး တၵႃႇႁဝ်းၶဝ် ပဵၼ်ဢီႈသင် ၵိလေႇသႃႇ ဢႃႇသဝ မူၺ်ႉမူတ်း ယုတ်ႈၵဵင်ႈ ပဵၼ်ၸဝ်ႈရႁၼ်းတႃႇတင်းသီႇပႃးၵေႃႈ ပိူဝ်ႈထိုင်ၶဝ်ၸဝ်ႈမိူဝ်းၼႆႉ ႁဵတ်းႁိုဝ်မိူဝ်းၼႆႉ ဢတႃႇပၢင်ႇၼႆႉ မိၼ်ႁေ တွင်ႈၶိုၼ်ႈမိူဝ်းၵၢင်ႁၢဝ်ၼႆႉ မုင်းၶၢင်းပွင်ပဵၼ်ႁူး ၸဝ်ႈသၢင်ႇဢွၵ်ႇမိူဝ်းၼၢင်းပိူၼ်ႈဝႃႈ ဢမ်ႇပႆႇလဵၼ်ႈမိူဝ်း ထၢင်ႇလဵၵ်ႉၸဝ်ႈသၢင်ႇဢႃႈၼေႃႈ။ ၸဝ်ႈသၢင်ႇၶဝ်လႆႈယႃႇပေမိၼ်ၵွၼ်ႇၼႃႇ။ သၢင်ႇဢွၼ်ႇသီႇပၢင်ႇၼႆႉ တႃႇပၢင်ႇလတ်းဢွၵ်ႇ ၶၢင်ႈႁိူၼ်းမၼ်းသွင်ၶၢင်ႈ ၼေႃႈ လတ်းဢွၵ်ႇထႅင်ႈပၢင်ႇ လတ်းဢွၵ်ႇတၢင်းဢွၵ်ႇ တၢင်းတူၵ်း တၢင်းႁွင်ႇၼႆႉၼႆ ဢလူဝ်း ပုင်ႇၼႃးၼၼ်ႉ ႁိူၼ်းၼၼ်ႉ ပွင်ႇဝႆႉႁႃႈ ပွင်ႇဝႆႉသီႇႁူးဝႆႉ ပွင်ႇဝႆႉလၢႆႁူး။ ၼႆႉႁဝ်းၶႂ်ႈဝႃႈႁင်ၼႆ ယႃႇပေထၢင်ႇလဵၵ်ႉ ၸဝ်ႈသၢင်ႇဢွၼ်ႇၵၼ်။ ၼႂ်းလေႃးၵၼႆႉ ဢၼ်ႁဝ်းဢမ်ႇၵိုင်ႇလီလႆႈထၢင်ႇလဵၵ်ႉၼႆႉ မၼ်းၵေႃႈမီးယူႇသီႇမဵဝ်း ဢၼ်ႁဝ်းဢမ်ႇလႆႈထၢင်ႇလဵၵ်ႉၼႆႉ မီးလၢႆမဵဝ်း။ မၢႆၼိုင်ႈၼႆႉ ၾႆးၼႆႉ လဵၵ်ႉလဵၵ်ႉဢွၼ်ႇၵေႃႈ ယႃႇပေထၢင်ႇလဵၵ်ႉဝႃႈ၊ တၢၼ်ႇႁူဝ်ၾႆးၶိတ်ႇၵေႃႈ ယႃႇပေထၢင်ႇလဵၵ်ႉ ၾႆးၼႆႉ ထၢင်ႇလဵၵ်ႉဢမ်ႇလႆႈ ၸွင်ႇတေလႆႈ။ ၾႆးလႅၼ်းယၢဝ်းၶႃႈ ၾႆးႁူဝ်ၾႆးၶိတ်ႇၶႃႈ ၾႆးမီးဝႆႉၼႂ်းသိူင်ႇၽိုၼ်းသိူင်ႇၾႆး ၾႆးဢိတ်းၾႆးဢွတ်း ၾႆးဢိတ်းၾႆးယွတ်း ဢၼ်ၼၼ်ႉ ယႃႇပေထၢင်ႇလဵၵ်ႉ။ ပေႃးဝႆႉမဝ်မၢင် ႁဝ်းထၢင်ႇလဵၵ်ႉမႃးၼႆ ၸၢင်ႈမႆႈႁေၵေႃႈ ႁိူၼ်းႁဝ်း ယဵၼ်းပဵၼ်ႁိူၼ်းပူႇလွႆၶမ်းလႅင်ဢေႃႈ။ ယဵၼ်းပဵၼ်ႁိူၼ်းၽႂ်။ ၾႆးႁႆႈၵႂႃႇမူတ်း ႁႆႈၵႂႃႇတင်းဝၢၼ်ႈတင်းသူၼ်ၼႃႇ မၼ်းလႆႈ။ မိူၼ်ၸိူင်ႉမိူင်းဢမေႇရိၵၢၼ်ႇၶဝ် ပီၼႆႉ တီႈလွတ်ႉဢႅၼ်ႇၵျႄႇလိတ်ႉၼၼ်ႉ တၢင်းၶႄႇလီႇၾေႃးၼီးယႃးၼႃႇ လူဝ်ႇၾႆးမႆႈပၼ်ၶဝ် ဢဝ်ႁိူဝ်းလူင် ႁိူဝ်းမိၼ်လူင်မႃးၶႄၵေႃႈဢမ်ႇလႆႈ ဢဝ်ၵႃးႁူတ်းၼမ်ႉလူင်မႃးႁူတ်းၵေႃႈဢမ်ႇလႆႈ ၵူၼ်းႁူတ်းၼမ်ႉၼႆႉ ဢၢၼ်ႇႁူဝ်ႁဵင်မၼ်းမႃးႁူတ်းဢမ်ႇပေႉၼႆ မႆႈၵႂႃႇမူတ်းၼႆ ၸင်ႇတေယူတ်းၵႂႃႇၾႆးၼႆႉ။ ၾႆးၼႆႉ လဵၵ်ႉလဵၵ်ႉဢွၼ်ႇၵေႃႈ ယႃႇပေထၢင်ႇလဵၵ်ႉ။ မၢႆသွင် ငူးတူဝ်လဵၵ်ႉလဵၵ်ႉၵေႃႈ ယႃႇပေထၢင်ႇလဵၵ်ႉဝႃႈ ၼေႃႈ။ ငူးဢၼ်တူဝ်လဵၵ်ႉလဵၵ်ႉၵေႃႈ ဢမ်ႇသၢင်ႈၵိၼ် ထၢင်ႇလဵၵ်ႉဢမ်ႇလႆႈ။ ၵွင်ႉမၼ်းၸၢင်ႈယႂ်ႇ သၵ်းၵေႃႈၸၢင်ႈတၢႆဢေႃႈ ၸၢင်ႈတၢႆ။ ၼႆႉ ၾႆးယႃႇပေထၢင်ႇလဵၵ်ႉ ငူးယႃႇပေထၢင်ႇလဵၵ်ႉ။ မၢႆသၢမ် ၶူၼ်ၵေႃႉလဵၵ်ႉလဵၵ်ႉၵေႃႈ ယႃႇပေထၢင်ႇလဵၵ်ႉဝႃႈ၊ ယႃႇပေထၢင်ႇလဵၵ်ႉ ၶူၼ်ၵေႃႉလဵၵ်ႉဝႃႈ၊ ယႃႇပေထၢင်ႇလဵၵ်ႉႁင်ၵေႃႈ ယႃႇပေထၢင်ႇလဵၵ်ႉ လုၵ်ႈၸဝ်ႈလုၵ်ႈၶူၼ်ၵေႃႉလဵၵ်ႉၼႆႉ။ ၶၼ်ၶဝ်ၵေႃႉလဵၵ်ႉ ၶဝ်ၵေႃႈ ၶီႇၼဵၵ်းတဵၵ်းတဵင်ၶဝ်ၼႆႉ ပေႃးၶဝ်ယႂ်ႇမႃးၼႆႉ ပဵၼ်ၽေးတႃႇႁဝ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉၶူၼ်ၼႆႉၵေႃႈ ယႃႇပေထၢင်ႇလဵၵ်ႉ။ မၢႆသီႇ သင်ႇၶႃႇရႁၢၼ်း ပႃးလဵၵ်ႉပႃးၼွႆႉၼႆႉၵေႃႈ ယႃႇပေထၢင်ႇလဵၵ်ႉဝႃႈ။ ႁဵတ်းသင်ဝၢႆးၼႆႉမႃး ၶဝ်ၸဝ်ႈၼႆႉ တေပဵၼ်သြႃႇၸဝ်ႈလူင်မႃး တေပဵၼ်ၵေႃႉဢၼ်ၵိုတ်းႁပ်ႉ ၼႃႈၵၢၼ်သႃႇသၼႃႇ တႄႉတႄႉဝႃႈဝႃႈၼႆႉ ရႁၢၼ်းသင်ႇၶႃႇ ပႃးတူၼ်လဵၵ်ႉပႃးလဵၵ်ႉၼႆႉၵေႃႈ ယႃႇပေထၢင်ႇလဵၵ်ႉၼႆ။ ၼႆႉၶႂ်ႈမႃးပၼ်တြႃးပွတ်းဢွၼ်ႇတွၼ်ႈၼိုင်ႈ တီႈတၵႃႇႁဝ်းၶဝ်ၼႆႉ ယႃႇပေထၢင်ႇလဵၵ်ႉသီႇမဵဝ်း။ ၾႆးယႃႇပေထၢင်ႇလဵၵ်ႉ ငူးယႃႇပေထၢင်ႇလဵၵ်ႉ ၶူၼ်ဢွၼ်ႇယႃႇပေထၢင်ႇလဵၵ်ႉ ၸဝ်ႈသင်ႇၶႃႇရႁၢၼ်း ၸဝ်ႈသၢင်ႇယႃႇပေထၢင်ႇလဵၵ်ႉၼႆ မီးလၢႆပိူင်ဢေႃႈ။ မီးသီႇပိူင် ယႃႇပေထၢင်ႇလဵၵ်ႉ။ ၸဝ်ႈသၢင်ႇဢွၼ်ႇႁဝ်းမႃးဢဝ်ၵႂၢမ်း ၸဝ်ႈသြႃႇမိူင်းၼွင် ၽၢၵ်ႇတွၼ်ႈပၼ် တၵႃႇပေႃႈမႄႈႁဝ်းၶဝ်။ ၸဝ်ႈသြႃႇလူင်မိူင်းၼွင်ၼႆႉ မၼ်းၸဝ်ႈ ပဵၼ်ၸိုဝ်ႈသဵင်ယႂ်ႇလူင်ဢႃႈ ၼႂ်းၵမ်ႇမထၢၼ်း သုတုင်ႇမူႇလမိၼ်းၵုၼ်း။ မၼ်းၸဝ်ႈ သြႃႇၸဝ်ႈလူင်ၼႆႉ သမ်ႉၵွႆႈပဵၼ် ၽူႈၶဝ်ႈၸုမ်း သင်ႇၶမႃႇၼႃႇယၵ ၸိုင်ႈမိူင်း 47 ပႃး မၼ်းၸဝ်ႈပဵၼ် ဢထိၵမိၵ ၼႂ်းတႆးၼႆႉ မၼ်းၸဝ်ႈပဵၼ်ဢွၼ်တၢင်းပိူၼ်ႈမူတ်းဢႃႈ။ ပိၼ်ႇပိတ်ႉၵသၢမ်ၵွင် မၼ်းၸဝ်ႈပႃး ၶဝ်ၸဝ်ႈၼႆႉ ၸိုဝ်ႈသဵင်ယႂ်ႇလိုဝ်းလင် ၵႂႃႇတၢင်းလႂ် ပိူၼ်ႈႁူမ်ႈလူႁူမ်ႈဝႆႈ ႁေႃးတြႃးၵေႃႈၵတ်ႉၶႅၼ်ႇ လင်ႇၵႃႇၵေႃႈၶႅၼ်ႇ ၸဝ်ႈသြႃႇမိူင်းၼွင်ၼႆႉ ထိုင်ပွၵ်ႈမႃး မၼ်းၸဝ်ႈလုၵ်ႉတီႈၵျွင်းၵမ်ႇမထၢၼ်းဢွၼ်ႇ ႁေပႆမႃးၼႂ်းဝၢင်းၵျွင်း သမ်ႉမႃးႁၼ်တၵႃႇၵေႃႉ တၵႃႇၵေႃႈၼင်ႈႁေ ၶုပ်းဝႆႈၸဝ်ႈသြႃႇမိူင်းၼွင် တၵႃႇၵေႃႈၶုပ်းဝႆႈ တၵႃႇတူင်ႉတၵ်ႉ ၸဝ်ႈသြႃႇမိူင်းၼွင် ထၢမ်ဝႃႈႁိုဝ် ၸဝ်ႈသြႃႇႁဝ်းလုၵ်ႉတီႈလႂ်မႃးၶႃႈ ၼႆဝႃႈၼႆ။ ထၢမ်ဝႃႈႁိုဝ်ၵေႃႈ ၸဝ်ႈသြႃႇႁဝ်းလုၵ်ႉတီႈလႂ်မႃးၶႃႈ ၼႆ သုတ်းတီႈ မၼ်းၸဝ်ႈလုၵ်ႉတီႈၵျွင်းဢွၼ်ႇၼၼ်ႉလူင်းမႃးၼႆ ၼေႃႈ မၼ်းၸဝ်ႈဝႃႈ ၵဝ်လုၵ်ႉတီႈၵျွင်းဢွၼ်ႇလူင်းမႃး မၼ်းၸဝ်ႈဝႃႈ။ တၵႃႇထၢမ်ဝႃႈ ၸဝ်ႈသြႃႇႁဝ်းလုၵ်ႉတီႈလႂ်မႃးၶႃႈ ၸဝ်ႈသြႃႇမိူင်းၼွင်တွပ်ႇဝႃႈ ၵဝ်လုၵ်ႉတီႈၸဝ်ႈသၢင်ႇဢွၼ်ႇမႃး ၼႆ ၸဝ်ႈဝႃႈၼႆဝႃႈ။ ၸဝ်ႈလုၵ်ႉၵႃႈလႂ်မႃး ၵႂၢမ်းမၼ်းၸဝ်ႈမီးတီႈပွင်ႇ ဢေႃႈ ၵဝ်လုၵ်ႉတီႈၽဝၸဝ်ႈသၢင်ႇဢွၼ်ႇ ဢၼ်ပဵၼ်ပၼ်ႇတိတၼေႃႈ ၸဝ်ႈသၢင်ႇပၼ်ႇတိတဢွၼ်ႇၼၼ်ႉဢေႃႈ။ ၵဝ်ၼႆႉပဵၼ်မႃးၸဝ်ႈသၢင်ႇလူင်ပၼ်ႇတိတ လုၵ်ႉတီႈသၢင်ႇလူင်ပၼ်ႇတိတၵေႃႈ ပဵၼ်မႃးမုၼ်ၸၢင်းပၼ်ႇတိတ လုၵ်ႉတီႈမုၼ်ၸၢင်းပၼ်ႇတိတၵေႃႈ ပဵၼ်မႃးမုၼ်ၸၢင်းလူင်ပၼ်ႇတိတ လုၵ်ႉတီႈမုၼ်ၸၢင်းလူင်ပၼ်ႇတိတၵေႃႈ ပဵၼ်မႃးၸဝ်ႈသြႃႇတူင်ႇလူင်မိူင်းၼွင် ၸဝ်ႈသြႃႇပၼ်ႇတိတၼႆႉယဝ်ႉၼႃႇ။ မၼ်းၸဝ်ႈၶႂ်ႈဝႃႈၼၼ်ႉ မၼ်းၸဝ်ႈလုၵ်ႉတီႈလႂ်မႃး လုၵ်ႉတီႈၸဝ်ႈသၢင်ႇဢွၼ်ႇမႃးၼၼ်ႉၼေႃႈ လုၵ်ႉတီႈလႂ်မႃး ၸိူင်ႉၼင်ႇၸဝ်ႈသၢင်ႇဢွၼ်ႇႁဝ်းၼေႃႈ မႃးၶၢမ်ႇသၢင်ႇမိူဝ်ႈၼႆႉၼႆႉ ပဵၼ်ၸဝ်ႈသၢင်ႇဢွၼ်ႇၼႆႉ ႁဝ်းထၢင်ႇလဵၵ်ႉၶဝ်ဢမ်ႇလႆႈ။ တူၺ်းဢဝ်ၸဝ်ႈဝႃႈမိင်ႇတႃႇ လိင်ႇၵႃႇလႁဝ်းၼႆႉလႄႈ မိူဝ်ႈပဵၼ်ၸဝ်ႈသၢင်ႇဢွၼ်ႇ ထူတ်းထႅၼ်ႈၵႂႃႇၼၼ်ႉ တီႈလဵဝ်ၶတ်းၸႂ်လႄႈ ဢွင်ႇလိၵ်ႈဢွင်ႇလၢႆးမႃး ဢွင်ႇမႃး သၢမ်မၼေႇၸေႃး တႄႉတႄႉဝႃႈဝႃႈၼႆ ၼႆၸင်ႇဝႃႈ သင်ႇၶႃႇရႁၢၼ်း လီလႆႈထၢင်ႇလဵၵ်ႉ ႁဝ်းလူဝ်ႇမေႃႁၵ်ႉသႃၶဝ် ၸဵမ်လဵၵ်ႉ ၸဵမ်လႅင် လူဝ်ႇမေႃၼပ်ႉယမ်ၼေႃႈ ပႃးဢွၼ်ႇပႃးလဵၵ်ႉ ပႃးယႂ်ႇပႃးလူင် ပဵၼ်လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈတင်းမူတ်းယဝ်ႉၼႆ ႁဝ်းလူဝ်ႇမေႃႁူမ်ၸူမ်းၶဝ်ၸဝ်ႈ မိူၼ်ၼင်ႇၸဝ်ႈၶူး ၵႂႃႇမဵင်ႇတႃႇလိင်ႇၵလႃႉႁဝ်း ၵႂႃႇဢွင်ႇလိၵ်ႈဢွင်ႇလၢႆးမႃးၼႆၵေႃႈ မၼ်းငၢႆႈငၢႆႈ တႃႇတေဢွင်ႇပဵၼ် လိင်ႇၵလႃႉ သၢမ်လိၵ်ႈၵျွၼ်ႇ ဝႃႈၼၼ် ပိူၼ်ႈၵႂႃႇၺႃး သြႃႇသမႃးလီ ပေႃးတူဝ်ၸဝ်ႈၵဝ်ႇ သမ်ႉမီးတၢင်းၶတ်းၸႂ်တႄႉ ၺၢၼ်ႇႁဝ်းၵေႃႈ သမ်ႉၶိုတ်းႁေၼႆ မၼ်းပဵၼ်လႆႈ တႃႇတေဢွင်ႇသၢမ်လိၵ်ႈၵျွၼ်ႇၼႆႉ တေႃႇၸဝ်ႈၶူးလူင်ၶမ်းမၢႆ တေႃႇထမ်ႇမသႃႇမိၼႆႉ ႁႃးသွင်ၸဝ်ႈ ၵႂႃႇဝႆႈၽြႃးသူၺ်ႇတၵုင်ႇ ၵႂႃႇဝႆႈၽြႃးသူၺ်ႇတၵုင်ႇ ႁဝ်းပၼ်လဵပ်ႈၵွင်းမူး ပၼ်လဵပ်ႈဝႆႉၵႂႃႇၽႅဝ်တီႈ သေတိယိင်ႇၵၼႃႇ သႃႇမိပွႆးၼႆႉ ၶဝ်ႁဵတ်းပွႆး တွပ်ႇလိၵ်ႈသၢမ်မၼီႇၸေႃႇ ႁဝ်းၵႂႃႇၽႅဝ်ၵႂႃႇပုၼ်ႉၼႃႇ ၸဝ်ႈၶူးလူင် ၸဝ်ႈသြႃႇသုၶမ်း မႃးႁဝ်းယွၼ်းထႆႇႁၢင်ႈၵိုၵ်းၵၼ်ၵႃႈၼႆႉဢိတ်းၼိုင်ႈဢေႈ။ ဢေႃႈ ထႆႇၶႃႈလႄႈ ၼႆႉပဵၼ်မၢႆတွင်း သေတိယိင်ႇၵၼႃႇၼႆႉ မီးၽၢႆႇ ၸဵင်ႇၸၢၼ်းဝၼ်းတူၵ်း ၵွင်းမူးသူၺ်ႇတၵုင်ႇၼၼ်ႉၼေႃႈ သုလုမ်းၶဝ် မီးပၢႆႉၶဝ် ႁဝ်းၵႂႃႇထႆႇႁၢင်ႈၼၼ်ႉၼႆႉ ၸဝ်ႈၶူးလူင်ဝႃႈႁိုဝ် ၶႃႈတပႄးၵေႃႈ ၶႂ်ႈဢွင်ႇၵႄႇ သေတိယိင်ႇၵၼႃႇၼႆႉ ၼႆဝႃႈ ၶႃႈတေႃႇပူႇလၢႆပီ ဢမ်ႇဢွင်ႇၶႃႈ ၼႆဝႃႈ တူၺ်းလူး။ ၸဝ်ႈၶူးလူင်ၼႆႉ ဢမ်ႇဢွင်ႇၼႆႉ ၸဝ်ႈဝႆႉမဵင်ႇတႃႇ လိင်ႇၵလႃႉႁဝ်းၼႆႉ တွပ်ႇဢွင်ႇမႃးၼႆ လႄႈၵတ်ႉၶႅၼ်ႇ။ ၸဝ်ႈၶူးလူင်ဝႃႈ ၶႃႈတပႄးဢမ်ႇဢွင်ႇ ဝႃႈၸိူင်ႉၼႆ ၶႃႈၶႂ်ႈဢွင်ႇတႄႉဢေႃႈ ၼႆဝႃႈ။ ၶႃႈပႄႉ ႁဝ်းၸဝ်ႈသုၶမ်း ၶိုၼ်းဝႃႈတီႈမၼ်း ဢမ်ႇဢွင်ႇၵေႃႈ ဢမ်ႇပဵၼ်သင်လူး ႁဝ်းဝႃႈၼႆ။ ပေႃးၸဝ်ႈၶူးလူင် ဢမ်ႇဢွင်ႇ သေတိယိင်ႇၵၼႃႇၼႆႉ ၼႆ သမ်ႉတေမဝ်းၸွမ်း ပွႆးထၢမ်လိၵ်ႈ သေတိယိင်ႇၵၼႃႇ ဢၼ်ၼိုင်ႈ ဢၼ်ၼိုင်ႈ ၵမ်းတေၵႂႃႇတွပ်ႇမိူင်းၼၼ်ႉ တွပ်ႇမိူင်းၼၼ်ႉ တွပ်ႇမိူင်းၼၼ်ႉ ၼႆ ၵိၼ်ၸွမ်း သေတိယိင်ႇၵၼႃႇၼႆႉ ၸဝ်ႈၶူးဢမ်ႇၽႅဝ်လႆႈ ဢိင်ႇၵလၢၼ်ႇ ႁဝ်းဝႃႈၼႆ ပၼ်မၼ်းၼႃႇ ၸဝ်ႈၸၢမ်ႇၸႃႉ။ မိူၼ်ၸိူင်ႉႁဝ်း ၸဝ်ႈသုၶမ်းၵေႃႈ ႁဝ်းဢွင်ႇဢဝ် ၸၼ်ႉ 11 တၢၼ်း ႁဝ်းဢွင်ႇ ႁဝ်းဢမ်ႇလႆႈပွႆႉမုၼ်ၸဝ်ႈ ႁဝ်းဢမ်ႇလႆႈပွႆႉၵူၼ်းႁိူၼ်း ၼေႃႈ။ ပွႆႉၵူၼ်းႁိူၼ်း တႄႉၵေႃႈ သူႇမၼ်းတလေး ႁဝ်းလူဝ်ႇလႆႈပွႆႉၼႆ ႁဝ်းဢမ်ႇလႆႈ ႁဝ်းဢွၵ်ႇၵျွင်းပႅတ်ႈဢေႃႈ။ ဢၼ်ဢွၵ်ႇပႅတ်ႈၼႆႉၵေႃႈ လီမဵဝ်းဢေႃႈ။ သမ်ႉမႃးလီၽၢႆႇလႂ် ႁဝ်းမႃးပဵၼ်မုၼ်ၸဝ်ႈၼၼ်ႉၼႃႇ မၼ်းပဵၼ်သင် ႁဝ်းဢမ်ႇလႆႈပွႆႉၽၢႆႇမုၼ်ၸဝ်ႈ ႁဝ်းဢမ်ႇလႆႈပွႆႉၽၢႆႇၵူၼ်းႁိူၼ်းၵေႃႈ ႁဝ်းၵေႃႈမႃးၶတ်းၸႂ် ႁႂ်ႈလႆႈပွႆႉ ပုၼ်ႈတႃႇသႃႇသၼႃႇၼႆႉ ႁဝ်းလႆႈပွႆႉၼႆၵေႃႈ မၼ်းၵေႃႈၵျႃႉၵႂႃႇမဵဝ်းဢေႃႈ။ တႄႉဝႃႈ ပေႃးဝႃႈႁဝ်း မၢင်တွၼ်ႈ မၢင်တွၼ်ႈၼႆႉၼႆႉ မၼ်းတေၵႂႃႇၺႃးတီႈဢၼ်ႁဝ်းလၼ်ႇတၢင်ႉၼႆႉ ပိူၼ်ႈႁွင်ႉ ႁွင်ႉဢၼ်ၵေႃႈ ႁဝ်းတူၵ်းလၼ်ႇတၢင်ႉၵၼ်ၼႆသေတႃႉၵေႃႈ ဢဝ်ႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ မၼ်းတေၸၢင်ႈပဵၼ်လွင်ႈလီယူႇ ႁဝ်းဝႃႈၼႆ ႁဝ်းလူဝ်ႇဝူၼ်ႉပႃးဢၼ်ၼႆႉဢႃႈ။ ဢမ်ႇၸႂ်ႈဝႃႈ ၵဝ်တူၵ်းသုမ်းဢဝ်ၼႆ တေလႆႈထွႆလင်ပႅတ်ႈ ဢမ်ႇၸႂ်ႈ။ မၼ်းတေမီးသဵၼ်ႈတၢင်းမၼ်း ၼမ်ႉၼႆႉ ၼေႃႈ မၼ်းၸၢင်ႈလႆၵႂႃႇတၢင်းၼႆႉ မၼ်းလူဝ်ႇႁႃတၢင်းႁူးလႆႁူးဢွၵ်ႇမၼ်းထႅင်ႈတၢင်ႇတၢင်း ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၸင်ႇဝႃႈ မဵဝ်းလႂ်ၵေႃႈ မၼ်းမီးတီႈတိုၵ်း မၼ်းတေလႆႈႁႃလိူၵ်ႈဢဝ်သဵၼ်ႈတၢင်း သေၸိူဝ်ႉသေပိူင်ဢႃႈ။ ၵမ်းၼႆႉ တႆးၵေႃႉထႅင်ႈပႃးၼိုင်ႈ ၸဝ်ႈသေႃးတိၵ ပၢင်ႁူႉၼႆႉ မၼ်းၵေႃႈတႅမ်ႈလိၵ်ႈၶႅမ်ႉဢႃႈ မၼ်းတၢင်ႇၸိုဝ်ႈ ပၢႆၵမ်မၼ်းဝႃႈ ၶိူဝ်းယိုၼ်း ၼႆဝႃႈႁေ ဝႃႈႁိုဝ်ၵေႃႈ မၼ်းၼႆႉ မၼ်းဢွင်ႇၸၼ်ႉၶူးထမ်ႇမၸရိယ ဢၼ်ႁဝ်း ၸဝ်ႈသြႃႇသုၶမ်းၼႆႉ ႁဝ်းဢွင်ႇ ပထမၸီး ႁဝ်းဢွင်ႇၸၼ်ႉလူင်ၵူၺ်း။ ဢၼ်ၸဝ်ႈၶိူဝ်းယိုၼ်းၼႆႉ မၼ်းၽႅဝ်ဝႆႉ ထမ်ႇမၸရိယ ၸဝ်ႈသေႃးတိၵၼႆႉ ႁဝ်းသၢမ်ပႃး ႁဝ်းၵႂႃႇတွပ်ႇ ဢႅၼ်ႇထရႅၼ်ႉသ် တႃႇတေၶဝ်ႈ ၸၼ်ႉၸွမ်သႃႇသၼႃႇၸိုင်ႈမိူင်း တီႈယၢၼ်ႇၵုင်ႇ ႁဝ်းသၢမ်ပႃး ၵႂႃႇတွပ်ႇၸွမ်းၵၼ်ၼႃႇ။ လၢႆပႃး ၵႂႃႇတွပ်ႇၸွမ်းၵၼ် ၵႂႃႇတွပ်ႇလိၵ်ႈ ၵႂႃႇတွပ်ႇၸွမ်းၵၼ်ၼႆႉ ၵႂႃႇတွပ်ႇ 2 ဝၼ်း ပဵင်းလင်ပိူၼ်ႈထၢမ်မႃးၼႃႇ ႁဝ်းတွပ်ႇ တွပ်ႇ တွပ်ႇ တွပ်ႇဢေႃႈၵေႃႈ ႁႃးသွင်ပႃးၼႆႉဢွင်ႇဢႃႈ။ ၸဝ်ႈသုၶမ်းမႄႈ တင်းၸဝ်ႈၶူးသႃႇၼေႇယ ၵျွၵ်ႉမႄး ႁႃးသွင်ပႃးဢွင်ႇ။ ၸဝ်ႈၶူးသေႃးတိၵ ၶိူဝ်းယိုၼ်းၼႆႉ ဢမ်ႇပႃးသဵၼ်ႈမၢႆမၼ်း မၼ်းဢမ်ႇဢွင်ႇ မၼ်းလႆႈၶိုၼ်ႈၸၼ်ႉၸွမ် သႃႇသၼႃႇၸိုင်ႈမိူင်း။ ၵူၺ်းၵႃႈ ဢမ်ႇလႆႈၶိုၼ်ႈၸၼ်ႉၸွမ် သႃႇသၼႃႇၸိုင်ႈမိူင်းၼႆႉ သမ်ႉလီမဵဝ်းၼိုင်ႈ။ လီၸိူင်ႉႁိုဝ်ၼႆ မၼ်းၸဝ်ႈၶတ်းၸႂ် ၶိုၼ်းႁႃသဵၼ်ႈတၢင်းၼႆႉ ဢွၵ်ႇၵႂႃႇသွၼ်ႁဵၼ်း မိူင်းသီရိလင်ႇၵႃႇ မိူင်းသီရိလင်ႇၵႃႇ လုၵ်ႉၼၼ်ႉၼႆႉ ၶိုၼ်းသွပ်ႇၵႂႃႇသွၼ်ႁဵၼ်းထႅင်ႈတီႈ မိူင်းဢိင်းၵလၢၼ်ႇပုၼ်ႉၼႆႉ။ တေႃႈလဵဝ်မၼ်းၵေႃႈမီး ၵႂႃႇဢွင်ႇႁႂ်ႈလႆႈၸုမ်ႈတင်းမိူင်းဢိင်းၵလၢၼ်ႇပုၼ်ႉၼႆႉ။ တႄႉဝႃႈ လီမဵဝ်းၼိုင်ႈၵေႃႈ မၼ်းလူဝ်ႇႁႂ်ႈလီထႅင်ႈမဵဝ်းၼိုင်ႈ။ တႄႉဝႃႈ ၽဝလၼ်ႇတၢင်ႉဢၼ်ဝႃႈၼၼ်ႉ မၼ်းၸၢင်ႈမီးမႃးၼႆသေတႃႉၵေႃႈ ႁဝ်းလူဝ်ႇပွင်ႇၸႂ်ဝႃႈ မၼ်းတေပဵၼ်မႃး လွင်ႈလီသေပိူင်ပိူင်ယူႇၼႃႇ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ ၸွမ်းၼင်ႇမိူဝ်ႈၼႆႉ ႁူမ်ၸူမ်းၸွမ်း တၵႃႇႁဝ်းၶဝ် ပႃႇသႃႇ သြႃႇၸဝ်ႈၶဝ် ဢွၼ်ၵၼ်ၶတ်းသၢင်ႈႁၢင်ႈပွင် တႃႇတေလႆႈမီးသိမ်ႇမႂ်ႇ တႃႇသင်ႇၶႃႇယၢၼ်းၶဝ် ၵိူတ်ႇဢွၵ်ႇမႃးၼၼ်ႉလႄႈသင် တႃႇတေမီးလုၵ်ႈၼွင်ႉတပႄးမႂ်ႇၵေႃႈ ပေႃႈမႄႈဢွၵ်ႇၶဝ် ဢဝ်လုၵ်ႈလၢင်းၵၢင်တွင်ႉ ဢဝ်ဢူၵ်းၸဝ်ႈၵဝ်ႇ မႃးၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈလႄႈသင် လႆႈမႃးၶၢမ်ႇၸၢင်းပၼ် ၸဝ်ႈၸၢင်းမႂ်ႇႁဝ်း ႁႂ်ႈလႆႈပဵၼ်ၽဝ ပၽိသိတရႁၢၼ်းလႄႈသင် ပဵၼ်ပေႃးယွင်ႈၵုင်ႇယွင်ႈမုၼ် ၸဝ်ႈၶူး ဝေႇမဵင်ႇတႃႇလိင်ႇၵႃႇလ ဢၼ်ၵတ်ႉၶွင်ႇဢွင်ႇလိၵ်ႈမႃးၼၼ်ႉၼႆႉၵေႃႈ လီႁူမ်ၸူမ်းယွင်ႈယေႃး တႄႉတႄႉယဝ်ႉ တုင်ႇလၽေႃး ပုရိသသင်ႇၺေႃး ၼ သေႃး သပ်ႉပတိ ၸႃႇယတိ ယသ သေႃး ၸႃႇယတိ တီႇရေႃးတင်ႇ ၵုၼင်ႇ သုၶ မိတတိ ဝႃႈ ၵေႃႉၵတ်ႉၶႅၼ်ႇၼႆႉ လႆႈယၢပ်ႇဝႆႉ ႁိုဝ်ၵႆႉလႃႈလီမီးဝႃႈ ၶိူဝ်းမီးၵေႃႉႁၢၼ် လႆႈသုၼ်ႇမၢၼ် ပဵၼ်ၵၢၼ်ၶိုၼ်ႈယႂ်ႇမီး ဝႃႈၼၼ်။ ၸိူဝ်ႉၶိူဝ်းႁဝ်း ပေႃးမီးၵေႃႉႁၢၼ် ၵေႃႉၵတ်ႉၶွင်ႇဢွင်ႇလိၵ်ႈမႃးၼႆၵေႃႈ ပုၼ်ႈတႃႇၸိူဝ်ႉၶိူဝ်းၼၼ်ႉ မၼ်းတေပဵၼ်လွင်ႈတၢင်းၶိုၼ်ႈယႂ်ႇမႂ်ႇသုင် ပဵၼ်တီႈဢိင်ပိုင်ႈၵိူဝ်းလီ မိူၼ်ၼင်ႇမႆႉႁုင်းမႆႉႁႆး ႁူမ်ႇမႂ်ယိူဝ်ႈမႂ်ယႃႈၼၼ်ႉဢေႃႈ ၼႆ ၸင်ႇဝႃႈ တီႈဝၢၼ်ႈလႂ် မိူင်းလႂ် တိူင်းလႂ် သိုင်ႇလႂ် ၶိူဝ်းလႂ် ၸဵမ်ဝႃႈ ပေႃးမီးၵေႃႉၵတ်ႉၶွင်ႇဢွင်ႇလိၵ်ႈ ပဵၼ်တီႈဢိင်ပိုင်ႈၵိူဝ်းလီၼႆၵေႃႈ ၵူၼ်းတီႈၼၼ်ႈ ၵူၼ်းၶိူဝ်းၼၼ်ႉ တေလႆႈမီးလွင်ႈတၢင်းၵတ်းယဵၼ်ၼႆ ၽြႃးပဵၼ်ၸဝ်ႈႁေႃးမႃးၸိူင်ႉၼႆလႄႈ တၵႃႇၶဝ်တင်းမူတ်းတင်းသဵင်ႈၼႆၵေႃႈ ႁႂ်ႈလႆႈဢိင်ပိုင်ႈႁူမ်ႈငဝ်း ၽြႃး တြႃး သင်ႇၶႃႇ သြႃႇသမႃး ၸဝ်ႈၵတ်ႉၶွင်ႇဢွင်ႇလိၵ်ႈၶဝ်ႁေ တၵႃႇၶဝ်ၼႆၵေႃႈ ႁႂ်ႈလႆႈမီးလွင်ႈတၢင်းၶိုၼ်ႈယႂ်ႇႁိူဝ်ႈၵႂႃႇ ဝၼ်းတႃႇမိူဝ်းၼႃႈ ၵၢင်ၸႂ်မွင်းသူးတွင်း ႁႂ်ႈလႆႈတဵမ်ထူၼ်ႈ ႁႂ်ႈလႆႈမူၼ်ႈၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။